မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 19 လိူၼ်ထူၼ်ႈ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း တေမီးယူႇ သီႇတွၼ်ႈ သီႇႁူဝ်ၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉ ဢွၼ်တၢင်းၶႃႈ။ ၼႆႉၵေႃႈ မီးၽူႈၸၢႆးၵေႃႉၼိုင်ႈ ထုၵ်ႇၺႃးဝူဝ်းတေႃး ထိုင်တီႈပေႃးလူႉသဵင်ႈသၢႆၸႂ်ၵႂႃႇ ဝႃႈၸိူင်ႉၼင်ႇၼႆ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈထီႉ 4 ပီ 2025 ၶၢဝ်းယၢမ်းဝၢႆးဝၼ်း 2 မူင်းပၢႆ 40 မိၼိတ်ႉ ၸဝ်ႈၼႃႈတီႈပလိၵ်ႈ ႁူင်းပလိၵ်ႈႁိၼ်သွၼ် ၸႄႈတွၼ်ႈၶျႃႉၸိူင်းသဝ်း လႆႈႁပ်ႉတိူင်ႇလၢတ်ႈဝႃႈ မီးၵူၼ်းထုၵ်ႇၺႃးဝူဝ်းတေႃး ထိုင်တီႈပေႃးလူႉသဵင်ႈသၢႆၸႂ် တီႈမူႇတီႈ 10 ဢိူင်ႇၶဝ်ႁိၼ်သွၼ် ၸႄႈတွၼ်ႈၶျႃႉၸိူင်းသဝ်း။ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈယဝ်ႉၵေႃႈ လႆႈလူင်းပိုၼ်ႉတီႈၵႂႃႇၵူတ်ႇထတ်းတူၺ်းၼႆၶႃႈ။ ပေႃးဝႃႈၵႂႃႇထိုင်ယဝ်ႉၼႆၵေႃႈ လႆႈၵႂႃႇႁူပ်ႉထူပ်းႁၼ် ၽူႈၸၢႆး ဢႃႇယုလႆႈ 69 ပီ မၼ်းၸၢႆးပဵၼ်ၵူၼ်းတီႈၸႄႈတွၼ်ႈ ပႃႇၸိၼ်းပူႇရီႇၼႆၶႃႈ ၼွၼ်းလူႉသဵင်ႈသၢႆၸႂ်ဝႆႉယူႇၼႆဢေႃႈ။ ၸွမ်းတူဝ်ၸွမ်းၶိင်းၵေႃႈ သမ်ႉပေႃးၵမ်ႇမၢၼ်ႇၶဵဝ်လူင်ဝႆႉၶႃႈ။ ႁိမ်းႁွမ်းၼႃႈဢူၵ်း လႄႈ လုပ်ႇၸိူဝ်းၼႆႉၵေႃႈ မီးလွင်ႈႁၵ်းၵႂႃႇၼႆၶႃႈဢေႃႈ။ ႁိမ်းႁွမ်းၶၢပ်ႈတူဝ် ဢၼ်ပေႃႈထဝ်ႈၵေႃႉၼႆႉၼႆၵေႃႈ မီးဝူဝ်းပႆၵိၼ်ယႃႈဝႆႉယူႇ ဝႃႈၸိူင်ႉၼင်ႇၼႆ။ ၵဵဝ်ႇၵပ်းပႃးလွင်ႈၼႆႉၵေႃႈ ပဵၼ်လုၵ်ႈၶူၺ်လၢတ်ႈဝႃႈ ၽူႈတၢႆၼႆႉ ဢွၼ်ဝူဝ်းၵႂႃႇလဵင်ႉတီႈပၢင်ယႃႈ ၵူႈဝၼ်းၵူႈဝၼ်းၼေႃႈ။ ဢွၼ်ၼႃႈၼႆႉ မွၵ်ႈ 2 လိူၼ်တီႈပူၼ်ႉမႃးၼၼ်ႉၵေႃႈ ထုၵ်ႇၺႃးဝူဝ်းတူဝ်ၼႆႉ တေႃႉယဝ်ႉၵမ်းၼိုင်ႈ။ မိူဝ်ႈၼၼ်ႉၵေႃႈ မၢတ်ႇၸဵပ်းႁၢဝ်ႈႁႅင်းသေ လႆႈဢဝ်တူဝ်သူင်ႇၵႂႃႇတီႈႁူင်းယႃ ၸိူင်ႉၼႆၶႃႈၼႃႇ။ ၵူၺ်းၵႃႈဝႃႈ မိူဝ်ႈလဵဝ်ၵေႃႈ သမ်ႉမႃးပဵၼ်ထႅင်ႈႁဵတ်းၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၵေႃႈ တေထတ်းတူၺ်းႁူဝ်ယွႆႈယႅမ်ႉမၼ်းႁေၵေႃႈ တေမွပ်ႈဢၢပ်ႈၶၢပ်ႈတူဝ် ပၼ်ၺၢတ်ႈပီႈၼွင်ႉ ႁႅၼ်းလူတၢၼ်းပၼ်ၵႂႃႇ ၸွမ်းၼင်ႇၾိင်ႈထုင်းသႃႇသၼႃႇမီးၼၼ်ႉ ဝႃႈၼင်ႇၼႆ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၵမ်းၼႆႉ ႁဝ်းၶႃႈတေဢွၼ်ၵၼ်မႃးထွမ်ႇတူၺ်းထႅင်ႈၶႃႈ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ ၽေးသၽႃႇဝၼႆၶႃႈၼေႃႈ။ သွင်ၵေႃႉၽူဝ်မေးၶႃႈ ၽွင်းတီႈဢွၵ်ႇၶၢဝ်းတၢင်းဝႆႉယူႇၼၼ်ႉ ၾူၼ်လူင်လူမ်းလူင်မႃးၼႆသေလႄႈ ဢွၼ်ၵၼ်ၵႂႃႇသွၼ်ႈသဝ်းသုမ်ႉလိုဝ်ႈသႃလႃးႁိမ်းတၢင်း။ ၵူၺ်းၼႃႇဝႃႈ တူၼ်ႈမႆႉတီႈႁိမ်းႁွမ်းၼၼ်ႉ သမ်ႉၵူၼ်ႇပင်းတဵင်သေသေ ၵေႃႉပဵၼ်မေးၼႆႉ လူႉသဵင်ႈသၢႆၸႂ်ၵႂႃႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈထီႉ 4 ပီ 2025 ၶႃႈ။ ဢၼ်ၼႆႉၵေႃႈ ၸဝ်ႈၼႃႈတီႈပလိၵ်ႈ ႁူင်းပလိၵ်ႈပႃႇပွၼ်း လႆႈႁပ်ႉတိူင်ႇလၢတ်ႈၼၼ်ႉၶႃႈၼႃႇၼေႃႈ ဝႃႈ မီးတူၼ်ႈမႆႉလူမ်ႉႁဵတ်းၼႆၶႃႈဢေႃႈ။ ႁဵတ်းၼၼ်ႁေၵေႃႈ လႆႈလူင်းပိုၼ်ႉတီႈၵႂႃႇ ၵူတ်ႇထတ်းတူၺ်းႁိမ်းတၢင်း ၼႂ်းပိုၼ်ႉတီႈမူႇတီႈ 11 ဢိူင်ႇၶူၵ်ႉသၢႆး ၸႄႈဝဵင်းပႃႇပွၼ်း ၸႄႈတွၼ်ႈၽတ်ႉထလုင်းၶႃႈ။ ၽိူဝ်ႇဝႃႈ ၸဝ်ႈၼႃႈတီႈၶဝ် ၵႂႃႇၵူတ်ႇထတ်းတူၺ်းယဝ်ႉၼႆၵေႃႈ လႆႈၵႂႃႇႁူပ်ႉထူပ်းႁၼ် တူဝ်ၼၢင်းသၢဝ်ၵၢၼ်ႇၸၼႃႇ ဢႃႇယုလႆႈ 32 ပီၶႃႈ။ ဢၼ်ၼႆႉၵေႃႈ ထုၵ်ႇၺႃးသုမ်ႉသႃလႃး ၵူၼ်ႇပင်းတဵင်တူဝ်ဝႆႉယူႇၼေႃႈ။ မၼ်းၼၢင်းၵေႃႈ လူႉသဵင်ႈသၢႆၸႂ်ၵႂႃႇယဝ်ႉၼႆဢေႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ် လၢႆပႃႈလၢႆၾၢႆႇၵေႃႈ လႆႈဢဝ် ဢၼ်ပဵၼ်လႃးၼႆႉ မႃးလိူဝ်ႈ မႃးတႅပ်းတူၼ်ႈမႆႉ မႃးတႅပ်းၵိင်ႇမႆႉ ၸိူင်ႉၼႆၶႃႈဢေႃႈ။ ပိူဝ်ႈတႃႇတေဢဝ်တူဝ်ၼၢင်းသၢဝ်ၵေႃႉၼႆႉ ဢွၵ်ႇမႃးၼႆၶႃႈ။ ၵေႃႈၸႂ်ႉၶၢဝ်းယၢမ်းႁိုင်ယူႇ မွၵ်ႈၶိုင်ႈၸူဝ်ႈမူင်းပၢႆ ၸိူဝ်းၼႆႉၶႃႈၼေႃႈ ၵွၼ်ႇတီႈတေၸၢင်ႈဢဝ်ၶၢပ်ႈတူဝ်မၼ်းၼၢင်း ဢွၵ်ႇမႃးလႆႈဝႃႈၼႆ။ ၵမ်းၼႆႉ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈတွင်ႈထၢမ် ၵေႃႉပဵၼ်ၽူဝ် ဢႃႇယုလႆႈ 35 ပီ ၵေႃႈလၢတ်ႈဝႃႈ မိူဝ်ႈတႄႇမၼ်းၼႆႉတႄႉၵေႃႈ ဢၼ်ၶႃသွင်ၵေႃႉ ဢၼ်ဢွၵ်ႇၶၢဝ်းတၢင်းၶႃႈၼေႃႈ ၵေႃႈမီးၾူၼ်တူၵ်းလူင်းမႃး ၸိူင်ႉၼႆၼၼ်ႉၼႃႇၼႃႇ။ ၵမ်းၼႆႉ ၶဝ်ၵေႃႈဝႃႈ ၾူၼ်တူၵ်းႁႅင်းၼႃႇယဝ်ႉႁေ တေသိုပ်ႇၵႂႃႇၵေႃႈ မၼ်းၾူၼ်ႁႅင်းၼႃႇၼႆသေလႄႈ ၶႃသွင်ၵေႃႉၽူဝ်မေးၵေႃႈ ၸင်ႇလႆႈဢွၼ်ၵၼ်ၵႂႃႇသွၼ်ႈလိုဝ်ႈဝႆႉ တီႈသုမ်ႉသႃလႃးတီႈၼၼ်ႈ ၸိူင်ႉၼႆဢေႃႈ။ ၵူၺ်းၵႃႈဝႃႈ မိူဝ်ႈၽွင်းတီႈၶႃလိုဝ်ႈဝႆႉယူႇ တီႈၼႂ်းသုမ်ႉသႃလႃးၼၼ်ႉၼႆႉ ယူႇယူႇၵေႃႈ တူၼ်ႈမႆႉဢၼ်ယူႇႁိမ်းၸမ် ဢၼ်သုမ်ႉသႃလႃးၼၼ်ႉၶႃႈၼႃႇ လႆႈၵူၼ်ႇပင်းလူမ်ႉတဵင်သႂ်ႇသႃလႃး ႁဵတ်းၼႆဢေႃႈ။ ၶဝ်ၼႆႉၵေႃႈ ႁိပ်ႈၼႅတ်ႈဢွၼ်ၵၼ်လႅၼ်ႈဢွၵ်ႇၼႃႇ ၵေႃႉပဵၼ်ၽူဝ်တႄႉလွတ်ႈ ၵေႃႉပဵၼ်မေးတႄႉၵေႃႈ ဢမ်ႇလွတ်ႈ ဝႃႈၼင်ႇၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း တၢင်းၾၢႆႇၾိင်ႈၾႃႉရႃႇသီႇၶဝ် ၸိူဝ်းၼႆႉၶႃႈၼေႃႈ ၶဝ်ၵေႃႈၵႆႉလၢတ်ႈဝႃႈ ပေႃးပဵၼ်လႆႈ မိူဝ်ႈၽွင်းတီႈၾူၼ်လူင်လူမ်းလူင်မႃးသင် ၸိူဝ်းၼႆႉၼႆႉ ယႃႇပေၵႂႃႇယူႇတႂ်ႈတူၼ်ႈမႆႉ ယႃႇပေၵႂႃႇယူႇၸမ်တူၼ်ႈမႆႉ ၵွပ်ႈပိူဝ်ႈဝႃႈ တူၼ်ႈမႆႉၼႆႉ မၼ်းမီးတိုဝ်ႉတၢင်းတီႈတေၵူၼ်ႇပင်းလႄႈသင် မီးတိုဝ်ႉတၢင်း မိူၼ်ၼင်ႇဝႃႈ ၺႃးၾႃႉၽႃႇဝႃႈသင်ဝႃႈ ၸိူဝ်းၼႆႉလႆႈ ႁဵတ်းၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းတီႈၼႂ်းဝဵင်းၵဵင်းမႂ်ႇ ဢိတ်းၼိုင်ႈၶႃႈၼေႃႈ။ မိူဝ်ႈဝၼ်းထီႉ 18 ၼႆႉၵေႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၾူၼ်လူင်လူမ်းလူင် ၽတ်ႉၶဝ်ႈတီႈဝဵင်းၵဵင်းမႂ်ႇ ႁႅင်းဝႆႉၶႃႈၼႃႇ။ ဝတ်ႉဝႃးၽႃသိူဝ်ၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈပႃးၼႆၶႃႈ။ မိူဝ်ႈဝၼ်းထီႉ 18 ၶႃႈၼေႃႈ ယၢမ်းဝၢႆးဝၼ်းၶႃႈ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈႁပ်ႉတိူင်ႇလၢတ်ႈၶႃႈၼေႃႈ ဝႃႈ တူၼ်ႈမႆႉၼၼ်ႉၼႃႇၼေႃႈ တူၼ်ႈမႆႉတၢင်းသုင်မၼ်းၼႆႉ 10 မဵတ်ႉ ၸိူဝ်းၼႆႉၶႃႈ ႁၵ်းၵူၼ်ႇပင်းလူင်းမႃးတဵင်သႂ်ႇၸေႇတီႇ တီႈဝတ်ႉမႄႈသႃလူင် ဢိူင်ႇမႄႈသႃ ၸႄႈဝဵင်းမႄႈလိမ်း ၸႄႈတွၼ်ႈၵဵင်းမႂ်ႇၶႃႈ လႆႈလူႉၵွႆၵႂႃႇ ႁဵတ်းၸိူင်ႉၼႆၶႃႈဢေႃႈ။ ၼႆႉၵေႃႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၶဝ်ၼႆႉၵေႃႈ တူၵ်းဢူၵ်းတူၵ်းၸႂ် ၵဵဝ်ႇၵပ်းလွင်ႈတၢင်းပိူင်ပဵၼ် ၼႂ်းပွၵ်ႈၵမ်းၼႆႉ တႄႉတႄႉဝႃႈဝႃႈ။ ႁဵဝ်ႇၵေႃႈ ၶဝ်ၵေႃႈလၢတ်ႈဝႃႈ ပိူင်ပဵၼ်လုမ်းလႅင်ႉလူင် လူမ်းႁႅင်း ၾူၼ်ႁႅင်း ပွၵ်ႈၵမ်းၼႆႉၼႆႉ ႁၢဝ်ႈႁႅင်းတႄႉတႄႉၼႃႇၼေႃႈ။ မိူဝ်ႈဢွၼ်တၢင်းၼႆႉတႄႉၵေႃႈ မၼ်းႁၢဝ်ႈႁႅင်း ပေႃးတၢၼ်ႇၵၼ်ၼႆ ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉၵေႃႈ လႆႈတွင်ႈလႆႈထၢမ်လႆႈထတ်းတူၺ်းသေၵေႃႈ လႆႈႁူပ်ႉထူပ်းႁၼ်ၼၼ်ႉၼႃႇၼေႃႈ ဝႃႈဢၼ်ၸေႇတီႇၵွင်းမူးၼႆႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈယူႇ ၸိူင်ႉၼႆၶႃႈ။ ၵူၺ်းၼႃႇဝႃႈ ႁူဝ်ယွႆႈယႅမ်ႉမၼ်းၼႆႉတႄႉၵေႃႈ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် တေၵူတ်ႇထတ်းႁူဝ်ယွႆႈယႅမ်ႉမၼ်းထႅင်ႈၵမ်းၼိုင်ႈၼႆၶႃႈ။ လႆႈႁူႉဝႃႈ ၸေႇတီႇဢၼ်ၼႆႉ ဢႃႇယုတေမီးယူႇမွၵ်ႈ 30 ပီ ၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၽေးသၽႃႇဝၶႃႈၼေႃႈ ၸိူင်ႉၼင်ႇႁဝ်းၶႃႈႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေ ၵမ်းၼႆႉႁဝ်းမႃးထွမ်ႇထႅင်ႈၶႃႈၼေႃႈ။ ဢၼ်ၼႆႉၵေႃႈ ယင်းတိုၵ်ႉယူႇဝႆႉတီႈဝဵင်းၵဵင်းမႂ်ႇၼႆၶႃႈ ပဵၼ်ၽေးသၽႃႇဝၼႆၶႃႈၼေႃႈ။ ၼႆႉၵေႃႈ လုမ်းလႅင်ႉလူင်ၽတ်ႉၶဝ်ႈတီႈမႄႈရိမ်းၶႃႈ ႁဵတ်းႁႂ်ႈတူၼ်ႈမႆႉလူင်ၵူၼ်ႇ ပင်းတဵင်သႂ်ႇသႅင်တၢင်းၵိၼ်ဝႃႈ လူတ်ႉၵႃးဝႃႈ ၸိူဝ်းၼႆႉ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 4 ပီ 2025 ၶၢဝ်းယၢမ်းမွၵ်ႈ ဝၢႆးဝၼ်း 3 မူင်း တီႈပူၼ်ႉမႃးၼၼ်ႉၶႃႈ လႆႈၵိူတ်ႇၶိုၼ်ႈပိူင်ပဵၼ် လုမ်းလႅင်ႉလူင်ၽတ်ႉၶဝ်ႈ ႁၢဝ်ႈႁႅင်း တီႈၼႂ်းၸႄႈဝဵင်းမႄႈရိမ်းလႄႈ ၸႄႈဝဵင်းသၼ်သၢႆး ၸႄႈတွၼ်ႈၵဵင်းမႂ်ႇၶႃႈ။ လူမ်းၼႆႉမၼ်းႁႅင်းႁႅင်းၼႆႉ မွၵ်ႈ 15 မိၼိတ်ႉ ၸိူဝ်းၼႆႉၼႆၶႃႈဢေႃႈ။ တူၼ်ႈမႆႉယႂ်ႇၼႆႉၵေႃႈ ဢမ်ႇၶႅင်ႇတႃႉလႆႈႁႅင်းလူမ်းသေ ၵူၼ်ႇပင်းၵႂႃႇလၢႆတီႈ ၸိူင်ႉၼႆၶႃႈ။ ႁႄႈလႄႈ တီႈဢၼ်လူမ်ႉၵူၼ်ႇပင်းၼၼ်ႉသမ်ႉ ဢၼ်ပဵၼ်ၶၢဝ်ႇယူႇမိူဝ်ႈလဵဝ်ၼႆႉ မၼ်းၵေႃႈသမ်ႉမီးၸမ်သႅင်ႇႁၢၼ်ႉတၢင်းၶၢႆၼႆႉၼေႃႈ ၵေႃႈလႆႈႁပ်ႉၽွၼ်းတုမ်ႉယွၼ်ႈပႃးၸိူင်ႉၼႆ ပႃးၸဵမ်လူတ်ႉၵႃး ဢၼ်မီးဝႆႉႁိမ်းႁွမ်းၸိူင်ႉၼႆၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈပႃးၸိူင်ႉၼႆၶႃႈဢေႃႈ။ ၵူၼ်းမၢတ်ႇၸဵပ်းၼႆႉ မီးလုၵ်ႈဢွၼ်ႇယိင်း ဢႃႇယု 2 ၶူပ်ႇ 6 လိူၼ် ၵေႃႈႁူဝ်တႅၵ်ႇ လႄႈ ၼၢင်းယိင်း ဢႃႇယု 44 ပီ ၼႆႉၵေႃႈ လႆႈႁပ်ႉမၢတ်ႇၸဵပ်း ဝႃႈၸိူင်ႉၼႆၶႃႈ။ ၼွၵ်ႈလိူဝ်သေၼႆႉယဝ်ႉၶႃႈ တူၼ်ႈမႆႉၼႆႉၵေႃႈ ယင်းလူမ်ႉတဵင်သႂ်ႇ လူတ်ႉၵဵင် ဢၼ်တီႈၵႂႃႇၵႂႃႇမႃးမႃး ႁဵတ်းၼႆၼေႃႈ ယူႇယူႇၵေႃႈ ၺႃးတူၼ်ႈမႆႉ လူမ်ႉတဵင်သႂ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၽေးၵိုင်ႉၵၢင်ႉၶႃႈ။ ယဝ်ႉၵေႃႈ ၼႂ်းလူတ်ႉၼၼ်ႉသမ်ႉ ၵူၼ်းၼႂ်းလူတ်ႉၼၼ်ႉၵေႃႈ လႆႈႁပ်ႉမၢတ်ႇၸဵပ်းမိူၼ်ၵၼ် ပဵၼ်ၽူႈၸၢႆး ဢႃႇယု 33 ပီ လႄႈ ၽူႈယိင်း ဢႃႇယု 34 ပီ ၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၶဝ်ႈၸွႆႈထႅမ်သေ ၶဝ်ႈၸွႆႈၶဝ်ႈထႅမ် ၸွႆႈၶိုင်ၵႂႃႇ ဝႃႈၼင်ႇၼႆၼႆၶႃႈ။ ဢေႃႈၶႃႈ ပေႃးဝႃႈမႃးတူၺ်းမိူဝ်ႈဝႃးၼႆႉၶႃႈၼေႃႈ ၾူၼ်လူင်လူမ်းလူင်မႃးၼႆႉ မႃးတင်းလူမ်းလႄႈ တင်းၾူၼ်လႄႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ဢၼ်ပဵၼ်ႁႅင်းၼႃႇတႄႉၵေႃႈ တေပဵၼ်ၼႂ်းပိုၼ်ႉတီႈ ၸႄႈဝဵင်းမႄႈရိမ်းလႄႈ ၸႄႈဝဵင်းသၼ်သၢႆး ၸႄႈတွၼ်ႈၵဵင်းမႂ်ႇ ဝႃႈၼႆသေ ၵူၺ်းဢမ်ႇၵႃးၼႆႉ ဢၼ်ပဵၼ်ၾႆးၾႃႉၸိူဝ်းၼႆႉၵေႃႈ လပ်းမွတ်ႇၵေႃႈမီးၼႆၶႃႈဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈမႃးတီႈ ႁွင်ႈၵၢၼ်ၶၢဝ်ႇ CM 108 ဢွၵ်ႇဝႆႉၼႆၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၸိူင်ႉႁိုဝ်ၵေႃႈ ၽိူမ်ႉထႅမ်မႃးလႆႈၶႃႈဢေႃႈ။ သင်ဝႃႈတွၼ်ႈလႂ်ဢမ်ႇတႅၵ်ႇလႅင်းၼႆၵေႃႈ ထၢမ်မႃးလႆႈယူႇၶႃႈၼႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။